မႂ်ႇသုင် ၼႂ်းဝၼ်းထီႉ 12 7 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢၼ်ၼႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းလႆႈဢဝ်ၶၢဝ်ႇၶွင်ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ တီႈၸႄႈဝဵင်းမိူင်းၼၢႆး မိူဝ်ႈဝႃးၼၼ်ႉၶႃႈၼႃႈ။ မိူဝ်ႈၼႆႉ ဝၼ်းထီႉ 11 မိူဝ်ႈၼႆႉ ၶႃႈႁဝ်းတေၶိုၼ်းဢဝ် ၶေႃႈၵႂၢမ်းပွတ်းႁွင်ႇ ဢၼ်ပီႈၼွင်ႉပွတ်းႁွင်ႇၶဝ် လၢတ်ႈမႃးပၼ်ၶႃႈႁဝ်း ၸၢႆးဝၼ်းဝႃႈ ၸိူင်ႉႁိုဝ်ၼႆ ပီႈၼွင်ႉၶဝ် ပႂ်ႉထွမ်ႇတူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမိူင်းတႆးပွတ်းႁွင်ႇၼၼ်ႉတႄႉ ပိူၼ်ႈဢမ်ႇဢဝ်ၶႃႈ ငိုၼ်းမၢၼ်ႈ 10,000 20,000 ၼႆႉၼႃႈ ပိူၼ်ႈၸၢင်ႈသိုဝ်ႉၵိၼ်ဢီႈသင်ၶႃႈ။ ၵူၺ်းၵႃႈ ဢၼ်ၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉ တီႈၼႂ်းၸႄႈဝဵင်းမိူင်းၼၢႆး ဢၼ်ဝႃႈ ပႃးၸဝ်ႈၼႃႈတီႈ RCSS ယူႇၸွမ်းႁေ လႅပ်ႈပွင်ၵၼ်ႁဵတ်းၵိၼ် ဢၼ်ဝႃႈၼၼ်ႉ ႁႂ်ႈလၢတ်ႈပႃးၸိုဝ်ႈမၼ်းၵမ်းသိုဝ်ႈၼႆ ဢၼ်ၼႆႉ ၶႃႈႁဝ်းၵေႃႈ လႆႈလၢတ်ႈၵႂႃႇပႃးယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်လႄႈ သမ်ႉလႆႈတႅမ်ႈတၢင်ႇမႃးၸိူင်ႉၼၼ်လႃႇၼႆ ၶႃႈႁဝ်းတေမႃးၽတ်းၶေႃႈၼႆႉ မိူင်းတႆးပွတ်းႁွင်ႇ ဝႃႈလႃႈၵေႃႈ ၸုမ်းၶၢဝ်ႇၸုမ်းၼႆႉ ဢမ်ႇလႆႈႁွတ်ႈထိုင်ႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၸၢႆးဝၼ်း မႂ်ႇသုင်ၶႃႈ။ ၶႃႈႁဝ်းလႆႈႁၼ်ၶၢဝ်ႇ ပီႈၸၢႆးဝၼ်းတႅမ်ႈတၢင်ႇ လၢတ်ႈဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ႁဵတ်းသင် ၸုမ်းၶၢဝ်ႇဢၼ်လႂ်ၵေႃႈ ဢမ်ႇလႆႈတႅမ်ႈတၢင်ႇပႃးဝႆႉသေပွၵ်ႈ လွင်ႈပိူၼ်ႈ ပေႉၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇၼႆႉ ဢမ်ႇဝႃႈၸုမ်းသိုၵ်းပိူၼ်ႈ ဢမ်ႇဝႃႈၸုမ်းသိုၵ်းႁဝ်း ဢၼ်ပိူၼ်ႈမႃးပေႉၵိၼ်ႁဝ်းၼၼ်ႉ ဢမ်ႇမီးၸုမ်းၶၢဝ်ႇဢၼ်လႂ် မႃးဢဝ်ၶၢဝ်ႇသေတၢင်ႇပၼ်ၶႃႈလႃႇ။ ယွၼ်ႉဝႃႈ ဢၼ်ပီႈၸၢႆးဝၼ်းဝႃႈ တီႈၼႂ်းၸႄႈဝဵင်းမိူင်းၼၢႆး မိူင်းတႆးပွတ်းၸၢၼ်းၼၼ်ႉ ၸုမ်း RCSS ၶဝ် ႁူမ်ႈၵၼ်တင်းၵူၼ်းလူင်ပွၵ်ႉ ၵူၼ်းလူင်ဢိူင်ႇၶဝ် ၵဵပ်းၶွၼ်ႇယွၼ်းငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်း 1 လိူၼ် 20,000 ပျႃးၼၼ်ႉ ၶႃႈႁဝ်းဝူၼ်ႉႁၼ်ထိုင်ဝႃႈ ဢၼ်လွင်ႈတၢင်းၸိူဝ်းၼႆႉ 20,000 ပျႃးၼႆႉတႄႉ မၼ်းတေပဵၼ်ၶေႃႈဢၼ်ၶႂ်ႈယႃႉၸိုဝ်ႈသဵင်မုၵ်ႉၸုမ်း RCSS ၵူၺ်းၶႃႈ။ ၶႃႈႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၼႆႉ ဢၼ်ၶဝ် ဢၼ်ၶဝ်ၶႂ်ႈၵဝ်း RCSS လႄႈ သႂ်ႇႁၢႆႉပၢႆႉသီ RCSS ယူႇၵူႈလၢႆးလၢႆးၼႆႉ မၼ်းပႃးၸုမ်းသိုၵ်းတႆးၶူဝ်းၶဵဝ်ႁဝ်းၶႃႈယူႇဢေႃႈ။ ၵူၺ်းၵႃႈ ဢၼ်ဝႃႈၸုမ်းသိုၵ်း RCSS လႄႈ ၶူဝ်းၶဵဝ် ဢမ်ႇတိုၵ်းဢမ်ႇယိုဝ်းၵၼ်ၼၼ်ႉ ၶႃႈႁဝ်းၵေႃႈပဵၼ်ဢၼ်ယိၼ်းလီယိၼ်းၸူမ်းယူႇ။ ၵူၺ်းၵႃႈ ၼႂ်းယၢမ်းမိူဝ်ႈလဵဝ်ၼႆႉ ဢၼ်ၶႃႈႁဝ်းလႆႈႁူႉလႆႈႁၼ် ၸွမ်းၼင်ႇပၵ်းပိူင်ၼႂ်းမူႇၸုမ်း SSPP ႁဝ်းၶႃႈမီးၼၼ်ႉ ပိူင်ပဵၼ်မီးဝႆႉသွင်တၢင်း။ လွင်ႈတၢင်းၼိုင်ႈ ဢမ်ႇၶႂ်ႈယူႇပႃႈတႂ်ႈၸုမ်း RCSS ဢမ်ႇၶႂ်ႈၶဝ်ႈႁူမ်ႈႁွမ်းၸုမ်း RCSS။ ဢၼ်ထီႉသွင်မႃး ၵမ်ႈၽွင်ႈသမ်ႉဝႃႈ ႁဝ်းၵႂႃႇႁဵတ်းၸွမ်းၶေႃႈၸီႉသင်ႇ သိုၵ်းၸၢဝ်းၶိူဝ်းႁိုဝ် သိုၵ်းမၢၼ်ႈၵေႃႈ မၼ်းဢမ်ႇၸႂ်ႈၼိူဝ်ႉလိူတ်ႈလဵဝ်ၵၼ်ၼႆ ၶႂ်ႈၶဝ်ႈႁႃ RCSS ယူႇ ပဵၼ်လၢႆၸႂ်လၢႆၶေႃးဝႆႉ ၽၢႆႇၼႂ်းမုၵ်ႉၸုမ်းပႃႇတီႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဝ်ၶႃႈႁဵတ်းသင်လႄႈႁူႉလႃႇၼႆ ၵွပ်ႈပိူဝ်ႈဝႃႈ ၵဝ်ၶႃႈတူင်ႉၼိုင် ၸွမ်းၼႂ်းတူင်ႇဝူင်းမုၵ်ႉၸုမ်းသိုၵ်းႁဝ်းၶႃႈယူႇတႃႇသေႇလႄႈ ၵူၺ်းၵႃႈ ဢၼ်တီႈၶႃႈႁဝ်းယိၼ်းၸဵပ်းၸႂ်ၼၼ်ႉ ဢၼ်ပီႈၸၢႆးဝၼ်းလၢတ်ႈဝႃႈ ၸုမ်း RCSS ႁူမ်ႈၵူၼ်းလူင်ပွၵ်ႉ ၵူၼ်းလူင်ဢိူင်ႇ ဢထမ်ႇမ တဵၵ်းယွၼ်းၵိၼ် ငိုၼ်းၵူၼ်းမိူင်း 1 လိူၼ် 20,000 ပျႃး ဢၼ်ဝႃႈၼၼ်ႉၶႃႈဢေႃႈ။ ဢၼ်ၼႆႉ ၶႃႈႁဝ်းတိုၼ်းဢမ်ႇယုမ်ႇယမ်လႆႈဝႃႈ RCSS ၶဝ်တေႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉ ဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၵဝ်ၶႃႈယူႇၼႂ်းမုၵ်ႉၸုမ်း RCSS ႁဝ်းၶႃႈၼၼ်ႉ ဢၼ်ဝႃႈၵႂႃႇပေႉၵိၼ်ၶီႇၼဵၵ်းတဵၵ်းတဵင်ၵူၼ်းမိူင်း ဢထမ်ႇမ ဢၼ်ဝႃႈၼၼ်ႉ ၵဝ်ၶႃႈၵေႃႈပႆႇယၢမ်ႈလႆႈႁဵတ်း။ ၵဝ်ၶႃႈပဵၼ်ၵူၼ်းၼႂ်းမုၵ်ႉၸုမ်းၵဝ်ႇ RCSS မိူဝ်ႈပၢၼ် ႁူးသူၼ်တိုၵ်ႉႁိူင်းယူႇၼၼ်ႉ ႁဵတ်းသင်လႄႈ ၵဝ်ၶႃႈလႆႈမႃးတူင်ႉၼိုင်ယူႇၸွမ်းၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈလႃႇၼႆ ၵဝ်ၶႃႈဢမ်ႇၶႂ်ႈထွႆလူင်းပွတ်းၸၢၼ်း လႄႈ ဢၼ်ၵဝ်ၶႃႈဢမ်ႇလူင်းပွတ်းၸၢၼ်းၸုမ်းၶူဝ်းလၢႆးၼၼ်ႉ ၸွမ်းၸုမ်းၶူဝ်းလၢႆးၼၼ်ႉ ပဵၼ်ယွၼ်ႉဝႃႈ ၵဝ်ၶႃႈပဵၼ်ၵူၼ်းမိူင်းတႆးပွတ်းႁွင်ႇ ဢမ်ႇၸၢင်ႈပွႆႇၽႃႈပေႃႈမႄႈၵဝ်ၶႃႈသေ ဢမ်ႇၸၢင်ႈပွႆႇၽႃႈပေႃႈမႄႈၵဝ်ၶႃႈသေ ၸင်ႇလႆႈ ၵိုတ်းလိုဝ်ႈပႅတ်ႈ မိူဝ်ႈ RCSS ႁဝ်းၶႃႈ လႆႈထွႆလူင်းပွတ်းၸၢၼ်းၼၼ်ႉဢေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ လၵ်ႉပၢႆႈၶႃႈ၊ ဢမ်ႇၶႂ်ႈလူင်းလႄႈ ဢမ်ႇၵႂႃႇၸိူင်ႉၼၼ်ၵူၺ်းၼႆ။ ဢၼ်ၼႆႉ ၸႂ်ႈဢမ်ႇၸႂ်ႈတႄႉ ပီႈၼွင်ႉႁဝ်း ၶိုၼ်းဝူၼ်ႉဢဝ်ႁင်းၵူၺ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းထုင်ႉမၢဝ်းႁဝ်းၶႃႈၼႆႉ ပီႈၸၢႆးဝၼ်း ဝူၼ်ႉတူၺ်းၶႃႈလူး၊ သိုၵ်းၶူဝ်းၶဵဝ်ႁဝ်းၶႃႈ ယူႇဝႆႉ ပီႈၸၢႆးဝၼ်း ၸဵမ်မိူဝ်ႈၸုမ်းၶူဝ်းၶဵဝ်မႃး ဢုပ်ႉပိူင်ႇထုင်ႉမၢဝ်းႁဝ်းၼႆႉ ၵူၼ်းမိူင်းဢမ်ႇလႆႈယူႇသႃႇသေဢိတ်း မီးၵူၼ်းပွင်ႉၶၢင်းလၢႆလၢႆယဝ်ႉ။ ၼႂ်းထုင်ႉမၢဝ်းႁဝ်းၼႆႉ မီးဝၢၼ်ႈၼိုင်ႈ ၸိူဝ်းဢမ်ႇၶႂ်ႈႁဵတ်းသိုၵ်းၶဝ်ၼၼ်ႉ မီးတႃႇ 10 ၵေႃႉၼႆ မီးတႃႇ 10 ၵေႃႉၼႆ သၢင်ႈငိုၼ်းပၼ်ၶဝ် 1 လိူၼ် 20 သႅၼ် ပျႃးၵွၼ်ႇ ၸၢႆးဝၼ်း။ ဢၼ်ၼႆႉ ၶၢဝ်ႇဢၼ်ယူႇၼႂ်းမိူင်းတႆးလႄႈ ဢၼ်ပဵၼ်ယူႇတႂ်ႈမုၵ်ႉၸုမ်း SSPP ႁဝ်းၶႃႈ ဢမ်ႇႁၼ်ၸုမ်းလႂ်တႅမ်ႈတၢင်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉႁၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈတေမီး၊ ၵေႃႉသင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေဢေႇယူႇ။ ၵူၺ်းၵႃႈ ဢၼ်ၼႆႉ ႁဵတ်းသင်လႄႈ ပိၵ်ႉႁူလပ်းတႃၵၼ်ႁေ ဢမ်ႇပၼ်ၶၢဝ်ႇႁူဝ်ႈလႆႈၶႃႈႁႃႉတေႃႈ။ 1 လိူၼ် 20 သႅၼ် တႃႇၵူၼ်း 10 ၵေႃႉ ၼိုင်ႈၵေႃႉ 20 သႅၼ်ၼႆႉ တူၵ်းၵႂႃႇၵႃႈႁိုဝ်ၶႃႈ 1 လိူၼ်ၶႃႈၼႃႇ။ ပေႃးႁႃႈၵေႃႉၵေႃႈ ၵႃႈႁိုဝ်ယဝ်ႉၶႃႈ၊ 10 ၵေႃႉသမ်ႉ ၵႃႈႁိုဝ်ယဝ်ႉၶႃႈ၊ ၼိုင်ႈၵေႃႉ 20 သႅၼ်။ ဢၼ်ၼႆႉပွင်ႇဝႃႈ ၽၢႆႇသႂ်ႇႁၢႆႉပၢႆႉသီလႄႈ ၽၢႆႇဢဝ်လီသႂ်ႇတူဝ် ဢဝ်တၢင်းၵႅၵ်ႉတၢင်းပႅတ်ႈလၢႆ ပူဝ်ႉသႂ်ႇပိူၼ်ႈၼၼ်ႉ ဝႃႈလႃႈၵေႃႈ ပဵၼ်မႃးဢၵျၢင်ႉတၢင်းယၢမ်ႈ မုၵ်ႉၸုမ်းႁဝ်းယဝ်ႉၶႃႈႁိုဝ်။ ဢၼ်ၼႆႉၶႃႈဢမ်ႇႁူႉ။ ၵူၺ်းၵႃႈ လွင်ႈၸိုဝ်ႈသဵင်လူႉပိူၼ်ႈၼၼ်ႉ ၶဝ်ၶႂ်ႈႁဵတ်းႁႂ်ႈမၼ်းတႅၵ်ႇၵႆၵႂႃႇတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈဢမ်ႇယွၼ်းၵေႃႈ ဢမ်ႇဝႃႈၼင်ႇၵဝ်ႇ၊ ၵူၺ်းၵႃႈ ယွၼ်းႁႂ်ႈၵိုင်ႇတၢၼ်ႇၶႃႈ။ ၵူၺ်းၵႃႈဝႃႈ ဢၼ်ၵဵပ်းသိုၵ်းသေ ဢမ်ႇလႆႈၵႂႃႇၼႆႉ သမ်ႉတေလႆႈသႂ်ႇငိုၼ်းပၼ် ၼိုင်ႈၵေႃႉ 20 သႅၼ် ဢၼ်ဝႃႈၼႆႉ မၼ်းပႆႇၼမ်ပဵင်းပေႃးၸႂ်ၶဝ်ၶႃႈႁႃႉ။ ဢၼ်ၶၢဝ်ႇၸုမ်း ဢၼ်ပီႈၸၢႆးဝၼ်းလၢတ်ႈဢွၵ်ႇမႃးၼၼ်ႉ လၢတ်ႈဝႃႈ 1 လိူၼ် 20,000 ၼၼ်ႉ တင်းဢၼ်လိူၼ် 20 သႅၼ်ၼႆႉ ဢၼ်လႂ်လီၸၢၼ်ႈလီမိူဝ်ႇသေဢၼ်လႂ်ၶႃႈ ပီႈၸၢႆးဝၼ်း ဝူၼ်ႉတူၺ်းဢဝ်ႁင်းၵူၺ်းၶႃႈလႄႈ။ ၵူၺ်းၵႃႈ ဢၼ်တီႈၶႃႈလၢတ်ႈၵႂႃႇၸိူဝ်းၼႆႉ သင်ဝႃႈမီးလွင်ႈတုမ်ႉတိူဝ်ႉ တႃႇပီႈၸၢႆးဝၼ်းႁဝ်းၶႃႈၵေႃႈ ယွၼ်းၼွမ်း။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းဢွၵ်ႇၶၢဝ်ႇ လူဝ်ႇလႆႈပဵၼ်ၵၢင် လူဝ်ႇလႆႈလၢတ်ႈၸွမ်းတၢင်းပိူင်ပဵၼ်တႄႉမီးတႄႉ။ ဢၼ်ပီႈၸၢႆးဝၼ်းလၢတ်ႈဝႃႈ ၸုမ်း RCSS ႁဵတ်းၼၼ်ႁဵတ်းၼႆ ဢၼ်ဝႃႈၼၼ်ႉ ဢၼ်ပီႈၸၢႆးဝၼ်းလၢတ်ႈဢွၵ်ႇမႃးဝႃႈ ၸဝ်ႈၸႄႈဝဵင်းႁိုဝ် ၵူၼ်းလူင်ဢၼ်ဢုပ်ႉပိူင်ႇၼႂ်းၼႃႈတီႈမိူင်းၼၢႆး ပဵၼ်ၵေႃႉလႂ် ႁႂ်ႈလၢတ်ႈပၼ်ပႃးၸိုဝ်ႈ ဢၼ်ဝႃႈၼၼ်ႉ ဢၼ်ၼႆႉဢမ်ႇထုၵ်ႇလီလႆႈလၢတ်ႈပႃးၶႃႈ။ ၵွပ်ႈပိူဝ်ႈၼၼ် ပေႃးလၢတ်ႈပႃးၼႆ ၸိူဝ်ႉၶိူဝ်းပီႈၼွင်ႉၶဝ် တေတူၵ်းတၢင်းယၢပ်ႇၽိုတ်ႇ တေၺႃးလွင်ႈၸွႆး ၸွမ်းႁႃတီႉၺွပ်း ၸိူဝ်းၼႆႉၵေႃႈ ပဵၼ်လႆႈၶႃႈဢေႃႈ ပီႈၸၢႆးဝၼ်း။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇၼႆႉ မိူဝ်ႈလဵဝ် ပေႃးၶဝ်ဝႃႈထၢင်ႇထိူမ် ၵေႃႉၼႆႉပဵၼ်သၢႆၶၢဝ်ႇ ၵေႃႉသိုၵ်းၵေႃႉလႂ် လႅပ်ႈဢမ်ႇႁၵ်ႉၼႂ်းမုၵ်ႉၸုမ်းတႄႉတႄႉၼႆ ၶဝ်ၺွပ်းၵႂႃႇၶင်ၶွၵ်ႈပႅတ်ႈ ဢမ်ႇပၼ်လၢတ်ႈၵႂၢမ်းသင်ၶႃႈ မိူဝ်ႈလဵဝ်။ ဢၼ်ဢဝ်ၶမ်ၶွၵ်ႈဝႆႉၵေႃႈ တိုၵ်ႉမီးဝႆႉတင်းၼမ်ၶႃႈဢေႃႈ။ ၵွပ်ႈသင်လႄႈ ၶဝ်ႁဵတ်းၸိူင်ႉၼၼ် ဢၼ်ၵမ်ႈပႃႈၼမ် ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ လႆႈပဵၼ်ၵူၼ်းၼႂ်းမုၵ်ႉၸုမ်း RCSS ၵဝ်ႇ မိူဝ်ႈဢမ်ႇၶႂ်ႈထွႆလူင်းပွတ်းၸၢၼ်းၼၼ်ႉသေ လႆႈၵႂႃႇၶဝ်ႈႁဵတ်းသိုၵ်းၶဝ်။ ၶဝ်ၵၢဝ်ႇၼႄဝႃႈ ၵူၼ်းၸိူဝ်းၼႆႉ ပဵၼ်တိုၵ်ႉပဵၼ်ၸႂ် RCSS ယူႇလႄႈ တေလႆႈပၼ်တၢမ်ႇပၼ် ပဵၼ်ၵူၼ်းသူင်ႇၶၢဝ်ႇပၼ် RCSS ၼႆယူႇၼၼ်ႉယဝ်ႉ။ ဢၼ်တႆးၵေႃႉၶႃႈႁဝ်း လႆႈၵႂႃႇတူၵ်းၼႆႉ လႆႈၵႂႃႇတူၵ်းၶွၵ်ႈဝႆႉၼႆႉ မီးတႃႇၶၢဝ်းတၢင်း 3 လိူၼ်ယဝ်ႉ ဢမ်ႇပႆႇလႆႈႁၼ်ဢွၵ်ႇမႃးၶိုၼ်း။ ၵွပ်ႈပိူဝ်ႈၼၼ်လႄႈ လွင်ႈထၢင်ႇထိူမ်ၵူၺ်းၵေႃႈ ၺွပ်းၵၼ်ယဵတ်ႈၶွၵ်ႈတိၵ်းတိၵ်းၶႃႈဢေႃႈ ပီႈၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ လီပဵၼ်ယူႇႁႃႉ၊ လီႁႂ်ႈမၼ်းမႃးၸွမ်းငဝ်း လၢႆးပိူင်ပဵၼ် ၼႂ်းမုၵ်ႉၸုမ်းယူႇၶႃႈႁႃႉ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၼ်ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈသႄႉ ၶႂ်ႈၼႄ ဢမ်ႇၸႂ်ႈ။ ၵူၺ်းၵႃႈ ၵူၼ်းဢၼ်သူင်ႇၶၢဝ်ႇပၼ်ၶႃႈၸၢႆးဝၼ်း သမ်ႉပဵၼ်ၵူၼ်းၼႂ်းမုၵ်ႉၸုမ်းလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈလၢတ်ႈၸွမ်းတၢင်းပိူင်ပဵၼ်မၼ်းၼၼ်ႉၶႃႈယဝ်ႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ ၵေႃႉဢၼ်ဢမ်ႇပေႃးၸႂ်ၵေႃႈ တေထၢင်ႇႁၢင်ႈ သႄႉၼႄးႁဝ်းၶႃႈ။ ၵူၺ်းၵႃႈ ဢၼ်ၶဝ်ႁဵတ်းတႄႉၼၼ်ႉ ဢမ်ႇမီးၸုမ်းၶၢဝ်ႇၸုမ်းလႂ် ဢွၵ်ႇၶၢဝ်ႇပၼ်သေဢိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ဢၼ်ငဝ်ႈၶၢမ်ႇပိုၼ်ႉ ၵူၼ်းမိူင်းႁဝ်းၶႃႈ။ ငဝ်ႈၶၢမ်ႇပိုၼ်ႉႁဝ်းၶႃႈ တေလႆႈထုၵ်ႇၸုမ်းသိုၵ်း ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၸိူင်ႉၼႆၵူၺ်းယဝ်ႉႁိုဝ်ၼႆၼၼ်ႉ ၶႃႈႁဝ်းၵေႃႈ ၶႂ်ႈႁူႉႁဵတ်းၵႄႈၶႃႈၼႃႈ၊ ၶႃႈႁဝ်းၵေႃႈ ၶႂ်ႈႁူႉႁဵတ်းၵႄႈ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉတႄႉ ၶႃႈႁဝ်းလၢတ်ႈယူႇတႃႇသေႇဝႃႈ ပေႃးႁၵ်ႉၵေႃႈ ႁႂ်ႈႁၵ်ႉၵူၼ်းမိူင်း၊ ပေႃးၸွႆႈထႅမ်ၵေႃႈ ႁႂ်ႈလႆႈၸွႆႈထႅမ်ၵူၼ်းမိူင်း။ ပေႃးဝႃႈဢမ်ႇၸွႆႈထႅမ်ၵူၼ်းမိူင်း ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၵူၼ်းမိူင်း ပေႃးၼႆၸိုင် ဢၼ်ၼႆႉပွင်ႇဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ ဢမ်ႇမီးသုၼ်ႇလႆႈတႅပ်းတတ်း လၢတ်ႈၵႂၢမ်းသင်သေဢိတ်း။ ပေႃးဝႃႈပဵၼ်ၸိူင်ႉၼႆမႃးယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ။ ၼႂ်းၵၢၼ်ပိူင်ပဵၼ် လွင်ႈတၢင်းၸိူဝ်းၼႆႉ ၵၢၼ်သိုၵ်းၵေႃႈ လုၵ်ႉတီႈၵူၼ်းမိူင်းမႃး၊ ၵၢၼ်ႁႃၶဝ်ႈ ႁႃၼမ်ႉ ႁႃငိုၼ်းၵေႃႈ လုၵ်ႉတီႈၵူၼ်းမိူင်းမႃး။ ပေႃးႁဝ်းၶႃႈ သဵၼ်းၸႃးဝူၼ်ႉဝႃႈ ႁဝ်းတေမီးတပ်ႉသိုၵ်း တႃႇတေဢမ်ႇဢဝ်ႁူမ်ႇလူမ်ႈပၼ်ႁဝ်းၶႃႈ ပေႃးၼႆၸိုင် တေမီးဝႆႉႁဵတ်းသင်မၼ်းၶႃႈ။ လွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်ဝိပ်ႇငႅၼ်း ဢၼ်တီႈၵေႃႉႁၢၼ်ႁဝ်းၶႃႈၵေႃႉၼႆႉ သူင်ႇမႃးၼႆႉ ဢၼ်လီၸဵပ်းၸႂ်ၼၼ်ႉ ၵူၼ်းဢမ်ႇၶႂ်ႈၶဝ်ႈႁဵတ်းသိုၵ်း ၼႂ်းမုၵ်ႉၸုမ်း SSPP လႄႈ လႆႈသႂ်ႇသၢင်ႈငိုၼ်းပၼ် 1 လိူၼ် 20 သႅၼ်ၼၼ်ႉ ဢၼ်ၼႆႉသမ်ႉပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ။ ၶၢဝ်ႇၸိူဝ်းၼႆႉ ဝႃႈလႃႈၵေႃႈ ၸုမ်းၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈၼႆႉ မီးၶႃႈႁႃႉတေႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉၶႃႈၼႃႈ၊ ဢၼ်ၼႆႉၶႃႈၵေႃႈၶႂ်ႈႁူႉၶႃႈ။ ၵွပ်ႈပိူဝ်ႈ ပိူင်ပဵၼ်ၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈၶၢမ်ႇတိုၵ်း ႁဵတ်းသိုၵ်းယဝ်ႉ တႃႇတေတေႃႇသူႈၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈၶႃႈလူး။ ဢၼ်တိုၵ်းဢဝ်ႁႂ်ႈမီးပၢႆးမၢၵ်ႈမီးၵူၺ်းၼႃႇ၊ ဢၼ်တိုၵ်းဢဝ် ဢၼ်တိုၵ်းဢဝ်ႁႂ်ႈလုၵ်ႈမေးတူဝ်ၸဝ်ႈၵဝ်ႇ မီးသုၼ်ႇလႆႈသုၼ်ႇပဵၼ် ဢမ်ႇလႆႈၼႃႈလဵၵ်ႉမိူၼ်ပိူၼ်ႈ။ ၵူၺ်းၵႃႈ လွင်ႈတၢင်းၵူၼ်းမိူင်း လႆႈတူၵ်းတႅမ်ႇ လႆႈၵိၼ်းၽၢၼ် ႁႃၵိၼ်ယၢၵ်ႈ ၸိူဝ်းၼႆႉ ပွင်ႇဝႃႈ သူၸဝ်ႈဢမ်ႇတူၺ်းႁၼ်ထိုင် ၵူၼ်းမိူင်းၼၼ်ႉ လႃးလႃးယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်သိုၵ်း တႃႇတေတိုၵ်းဢဝ်ဝႃႈၼႃႈမိူင်းၸႂ်ႈ။ ၶႂ်ႈလႆႈၼႃႈတီႈဢုပ်ႉပိူင်ႇဢေႇ ႁႃၵိၼ် ၶႂ်ႈလႆႈၼႃႈတီႈဢုပ်ႉပိူင်ႇဢေႇ ႁႃၵိၼ်တီႈၵူၼ်းမိူင်းၵႃႈၼၼ်ႉၵူၺ်း ဢမ်ႇမီးလွင်ႈသင်။ ပေႃးဝႃႈပိူင်ပဵၼ်ၸိူဝ်းၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းပေႃးၼႆၸိုင် SSPP ၶူဝ်းၶဵဝ် ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႄႉယူႇႁႃႉ။ ၼိုင်ႈ ၵၢၼ်ၸၢင်ႈသိုၵ်း ဢမ်ႇလႆႈၵူၼ်း သမ်ႉဢဝ်ငိုၼ်း ဢဝ်ငိုၼ်း သမ်ႉဢဝ်ၵူႈလိူၼ်။ ဢမ်ႇဢဝ်ငိုၼ်း သမ်ႉဢဝ်ၵူႈလိူၼ်။ ဢေႃႈ ယွၼ်းၼွမ်းၶႃႈ၊ ဢမ်ႇဢဝ်ၵူၼ်း သမ်ႉဢဝ်ငိုၼ်းၵူႈလိူၼ်။ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ ၶႂ်ႈႁႂ်ႈၽူႈလူင်ႉလႅၼ်ႇၵၢၼ်ၶၢဝ်ႇ ဢၼ်ၸိုဝ်ႈသဵင်လိုဝ်းလင်ႁဝ်းၶဝ် ဢွၵ်ႇပၼ်ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈၸႅင်ႈလႅင်းဢိတ်းၼိုင်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ပေႃးပဵၼ်ၼႂ်းၼႃႈတီႈ ဢၼ်တူဝ်ၸဝ်ႈၵဝ်ႇဢမ်ႇၵျိူၵ်ႈၼၼ်ႉ ဢမ်ႇႁတ်းလၢတ်ႈ၊ ပေႃးဝႃႈပဵၼ်ၼႃႈတီႈ ဢၼ်တူဝ်ၸဝ်ႈၵဝ်ႇဢမ်ႇၵျိူၵ်ႈ ဢမ်ႇၼႃႇလူဝ်ႇၼၼ်ႉ တႅမ်ႈတၢင်ႇမႃး ဢၼ်ၽိတ်းဢၼ်ပိူင်ႈ ဢၼ်ဢမ်ႇမီးၸွမ်းတၢင်း မၢၼ်ႇမႅၼ်ႈၼၼ်ႉ ၶႂ်ႈႁႂ်ႈမၼ်းပဵၼ်လွင်ႈထုၵ်ႇမႅၼ်ႈ။ ၼႆႉပဵၼ်လွင်ႈၸႂ်ၵူတ်ႉၸႂ်ငေႃးၵူၺ်းၶႃႈယဝ်ႉ။ ပေႃးႁဝ်းၶႃႈမႃးထတ်းတူၺ်း မိူၼ်ၸိူင်ႉၼင်ႇဢၼ် ၵေႃႉႁၢၼ်ႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ လၢတ်ႈမႃးၼၼ်ႉ ပေႃးတေဢၢၼ်းၵဵပ်းသိုၵ်းတႄႉတႄႉ ဢမ်ႇလူဝ်ႇလႆႈဢဝ်ငိုၼ်း၊ ပေႃးဢဝ်ငိုၼ်းၵေႃႈ ဢမ်ႇထုၵ်ႇလီဢဝ်ၵူႈလိူၼ်။ ဢၼ်ၼႆႉ ၵူၼ်းလူင်ၽၢႆႇၼိူဝ်ႁူႉႁႃႉ ဢမ်ႇႁူႉ၊ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ သင်ဝႃႈ ၵူၼ်းလူင်ၽၢႆႇၼိူဝ်ႁူႉႁၼ်ၸွမ်းလႄႈ ပၼ်ၶဝ်ႁဵတ်းယူႇ ပေႃးၼႆၸိုင် လွင်ႈတၢင်းၵႅတ်ႇလႄႈပႅတ်ႈလၢႆၼၼ်ႉ တေပဵၼ်မႃးၸိူင်ႉၼႆယဝ်ႉ။ ဢမ်ႇထၢင်ႇလႄႈ တေလႆႈပဵၼ် ၸွမ်းငဝ်းလၢႆးဢၼ်တူၵ်းတႅမ်ႇၸိူင်ႉၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်မႃးတႃႇ ဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ တေပဵၼ်ၽႂ်တႅမ်ႈတၢင်ႇၶႃႈၼႆႉ ၵမ်းၶႃႈၼေႃႈ။ ဢၼ်ၼႆႉၵေႃႈ ႁၢမ်ႈဝႃႈပဵၼ်ၶၢဝ်ႇၽူႈတွႆႇႁွၵ်ႈၼင်ႇၵဝ်ႇၶႃႈၼႆႉၼႃႇ။ ဢၼ်ၼႆႉၵေႃႈ ၶႄႇပႅၵ်ႇၼႃႈ ၵႂႃႇမႃးၶဝ်ႈဢွၵ်ႇ ၼမ်တီႈဝဵင်းမိူင်းၼၢႆး ၵူၼ်းလၢမ်းၶၢတ်ႈဝႃႈ ပဵၼ်ၵျႃးၽႅၼ်ႉ။ မိူဝ်ႈၼႂ်းဝၼ်းထီႉ 8၊ 7 လိူၼ် ပီ 2026 ႁူဝ်လိူၼ်ၵျူႇလၢႆႇ ထဝ်ႈဝၢၼ်ႈထဝ်ႈၼႃး ၵူၼ်းမိူင်းၼၢႆး ၾၢင်ႉ ႁၼ်မႅၼ်ႈၶႄႇပႅၵ်ႇၼႃႈပႅၵ်ႇတႃ ၵႂႃႇမႃးၶဝ်ႈဢွၵ်ႇတူင်ႉၼိုင်ၼမ် ၸိူဝ်းၶဝ် ၸိူဝ်းၶဝ်လႅၼ်ႈမႃးသိုဝ်ႉၶူဝ်းၶွင်ၵေႃႈ သၢင်ႈႁူင်းႁိူၼ်းတီႈယူႇ လႄႈ ၶူဝ်းၶွင်ၵိၼ်ယမ်ႉသေ ဢဝ်ဢွၵ်ႇဝဵင်းၵႂႃႇ ၵႂႃႇတၢင်းလႂ်တႄႉ ၽႂ်ၵေႃႈဢမ်ႇႁူႉတႅတ်ႈတေႃး ဝႃႈၼႆ။ ဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉတႄႉ ဢၼ်တီႈဝႃႈ ၸိုဝ်ႈၽဵတ်ႉ ဢၼ်ဝႃႈ တႆးမီးမိူင်း မီးၸဝ်ႈၾႃႉ မီးၽႅၼ်ႇလိၼ် တႆးၵတ်း တႆးငၢၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ဢႆႈယႃႈၶၢၼ်းဝၢၼ်ႈလၢင်းၶိူဝ်း ႁဵတ်းၽဵတ်ႉထႅင်ႈဢၼ်ၼိုင်ႈၶႃႈၼႃႇ။ ၽဵတ်ႉဢႆႈယႃႈၶၢၼ်းဝၢၼ်ႈလၢင်းၶိူဝ်းၼၼ်ႉၵေႃႈ ပေႃးဝႃႈႁဝ်းၸပ်းလႆႈ ႁဝ်းႁူႉဝႃႈမၼ်းပဵၼ်ၽႂ်ယဝ်ႉၼႆ မၼ်းၶိုၼ်းမႃးႁဵတ်းဢၼ်ၼႆႉထႅင်ႈၵမ်းၼိုင်ႈၶႃႈ။ မႃးႁဵတ်းၽဵတ်ႉဢၼ်ၼႆႉထႅင်ႈၵမ်းၼိုင်ႈ။ ပေႃးၽႂ်ၶႂ်ႈႁူႉၼႆ ၶႃႈႁဝ်းတေဢဝ်တၢင်ႇလူင်းဝႆႉပၼ်တၢင်း ၾဵတ်ႉပုၵ်ႉၶႃႈႁဝ်း ၸၢႆးဝၼ်းၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ဢၼ်ၵဝ်ၶႃႈယၢမ်ႈလၢတ်ႈဝႆႉဝႃႈ RCSS ႁဝ်းၶႃႈၼႆႉ ယႃႇပေဝႆႉသတိ ပေႃးဝၢင်းၶႃႈ။ မိူၼ်ၸိူင်ႉၼင်ႇ မိူင်းယၶႅင်ႇ သိုၵ်းမၢၼ်ႈတၢႆၼမ် ၵိုတ်းဝႆႉ ၵိုတ်းတိုဝ်ႉလွင်ႈပၢင်တိုၵ်း။ ၼႃႇ ၵိုတ်းဝႆႉလွင်ႈပၢင်တိုၵ်း ၶိုၼ်းၶဝ်ႈမႃးတိုၵ်းတၢင်းမိူင်းယၢင်းထႅင်ႈၶႃႈၶႃႈၼႆႉ။ တႃႇတေႁႃတၢင်းၽိတ်း RCSS ၼၼ်ႉ ၸုမ်းဝႃႉ ၸုမ်းဝၢၼ်ႈႁႆး ၸုမ်းမၢၼ်ႈၶဝ် တိုၼ်းၶတ်းၸႂ်တႃႇတေႁႂ်ႈ RCSS လူမ်ႉၵူၼ်ႈ ၼင်ႇႁိုဝ် RCSS တေဢမ်ႇမီးႁႅင်းၶိုၼ်ႈယႂ်ႇလႆႈၼၼ်ႉၼႆႉ ၶဝ်တိုၼ်းၶတ်းၸႂ်ႁႃလွၵ်းလၢႆး တႃႇတေၶဝ်ႈၼႂ်းၼႃႈတီႈ RCSS ႁႂ်ႈလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈတေၶဝ်ႈလႆႈငၢႆႈငၢႆႈၼၼ်ႉ ၶဝ်တေဢဝ်ၸုမ်းၵျႃးၽႅၼ်ႉၼႆႉ ၶဝ်ႈၵမ်းသိုဝ်ႈၶႃႈ ၼႃႇ။ ၶဝ်တေဢဝ်ၸုမ်းၵျႃးၽႅၼ်ႉၼႆႉ ၶဝ်ႈၵမ်းသိုဝ်ႈ။ ပေႃးဝႃႈၸုမ်းၵျႃးၽႅၼ်ႉၵႂႃႇမီးတီႈၼႆႈယဝ်ႉၼႆ ၶဝ်တေမၵ်းမၼ်ႈဝႃႈ ပေႃးသူယူႇလႆႈတီႈၼႆႈ ပေႃးႁဝ်းၶဝ်ႈၵႂႃႇလႆႈတီႈၼႆႈ ႁဝ်းတေဢဝ်ၶေႃႈဢၢင်ႈဝႃႈ ႁဝ်းတေၶဝ်ႈတီႉၺွပ်းၸုမ်းၵျႃးၽႅၼ်ႉၼႆ။ ပေႃးႁဝ်းတေၶဝ်ႈ ႁဝ်းတေပွင်ႇၶဝ်ႈၵႂႃႇႁေၵွၼ်ႇ ႁႂ်ႈသူပၢႆႈဢွၼ်တၢင်းႁေ။ ၵမ်းၼႆႉ ၼႂ်းၼႃႈတီႈ RCSS ၼၼ်ႉ ပေႃးႁဝ်းၶဝ်ႈၵႂႃႇလႆႈ ႁၼ်တီႈႁွႆးတီႈယူႇၸုမ်းၵျႃးၽႅၼ်ႉယဝ်ႉ ႁဝ်းၵေႃႈတေလႆႈဢဝ်တၢင်းၽိတ်းဢၼ်ၼႆႉၵႂႃႇပေႃႉသႂ်ႇ ၸုမ်း RCSS လႄႈ ၵၢဝ်ႇၼႄဝႃႈ ၼႆႉၼႃႇ ဢၼ်ဝႃႈ RCSS ဢမ်ႇလဵင်ႉၸုမ်းၵျႃးၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼႆ။ ဢၼ်ၼႆႉၵေႃႈ ၶဝ်တေဢဝ်ၶေႃႈဢၢင်ႈၼႆႉ ၶဝ်ႈၵူတ်ႇထတ်း ၶဝ်ႈၼႂ်းၼႃႈတီႈ RCSS ၵူႈတီႈတီႈၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ ဝူၼ်ႉတူၺ်းလီလီၶႃႈ။ ပိူင်ပဵၼ်ငဝ်းလၢႆးဢၼ်ၼႆႉ ပေႃးဝႃႈၶႃႈႁဝ်းၸၢႆးဝၼ်းလၢတ်ႈၽိတ်းၵႂႃႇတီႈလႂ်ၼႆ ၶိုၼ်းတွပ်ႇမႃးပၼ်ၶႃႈ။ ၶိုၼ်းထၢမ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ တႃႇတေၶဝ်ႈၼႂ်းၼႃႈတီႈ RCSS ၵိုတ်း RCSS ၸုမ်းလဵဝ်ၵူၺ်းၼႆႉ ဢၼ်မၢၼ်ႈဢမ်ႇႁတ်းတိုၵ်း ဢၼ်မၢၼ်ႈဢမ်ႇႁတ်းယိုဝ်း။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇႁတ်းတိုၵ်း RCSS ၼႆႉ ၵွပ်ႈပိူဝ်ႈဝႃႈ RCSS ၼႆႉ မီးငဝ်ႈၶၢမ်ႇပိူၼ်ႈလူင်းလၢႆးမိုဝ်းၵိုတ်းတိုၵ်း NCA တေဢမ်ႇပၼ်ႁႂ်ႈမၼ်းတႅၵ်ႇ။ ပေႃးဝႃႈဢမ်ႇပၼ်ႁႂ်ႈမၼ်းတႅၵ်ႇၼႆ ဢၼ်ပဵၼ်ၵူၼ်းၼွၵ်ႈမိူင်းၶဝ်လႆႈမႃးႁူႉယိၼ်းၸွမ်းၵႂႃႇၸိူဝ်းၼၼ်ႉ မီးလၢႆမိူင်းၼႆႉ ဢၼ်ၼႆႉမၢၼ်ႈၵေႃႈသမ်ႉၵူဝ်ဢႃႈ။ ၵူၺ်းၵႃႈ မိၼ်းဢွင်ႇလၢႆႇၼႆႉ မၼ်းႁႃၵူႈလွၵ်းၵူႈလၢႆးဢႃႈ တႃႇတေႁႂ်ႈၸုမ်းတႆးႁဝ်းၶႃႈတႅၵ်ႇၵၼ် ၼင်ႇႁိုဝ်ၶႃႈ တႆးႁဝ်းၶႃႈတေဢမ်ႇၽွမ်ႉၵၼ်လႆႈ ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၸုမ်းသိုၵ်းၼႆႉ ၼႂ်းဝၼ်းမိူဝ်ႈၼႆႉ လီလႆႈႁဵတ်းၵၢၼ် လီလႆႈၶတ်းၸႂ်ဝူၼ်ႉတူၺ်းလီလီၵွၼ်ႇၶႃႈၼႃႈ။ ဝူၼ်ႉတူၺ်းလီလီ တေၵႂႃႇတၢင်းလႂ် တေၵႂႃႇၼိူဝ်သဵၼ်ႈတၢင်းဢၼ်လႂ် တေၵႂႃႇၸွမ်းလွၵ်းလၢႆးလႂ်ၼႆႉ ပေႃးႁဝ်းၶႃႈႁၼ် ဢဝ်တႃႁၼ် တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ပေႃးလုၵ်ႈလၢင်းၼၢင်းမေးၵဝ်ယူႇၵျေႃႇၵေႃႈ ၵႃႈယဝ်ႉ မၼ်းမိူင်းတႆးၼႆႉ မၼ်းလႅၵ်ႈပဵၼ်ၽွင် မၼ်းလႅဝ်ပဵၼ်ၶီႈတဝ်ႈၵႃႈယဝ်ႉ ၵဝ်တိုၼ်းဢမ်ႇသႂ်ႇၸႂ်ၼႆႉ ဢၼ်ၼၼ်ႉမၼ်းၵေႃႈတေပဵၼ်ထႅင်ႈမဵဝ်းၼိုင်ႈၶႃႈၼႃႈ။ ပီၼႆႉၼၼ်ႉ ႁဝ်းလႆႈႁၼ်ပီလိူၵ်ႈတင်ႈ ၼႂ်းပီ 2026 မၢၼ်ႈဢွင်ႇပေႉၵႂႃႇၼၼ်ႉ ၵွပ်ႈသင် ၵွပ်ႈမီးၶွၼ်ႉတဝ်ႉၶဝ် ၸွမ်းဢဝ်ႁူမ်ႇလူမ်ႈလႄႈ သႂ်ႇလူင်း ၶႅပ်းၵၢင်ၸႂ်ပၼ် ဢၢႆႈမိၼ်းဢွင်ႇလၢႆႇ ၵႅမ်ႇၸႂ်ၼႆႉ။ ဢၼ်ၼႆႉႁဝ်းၵေႃႈလီႁူႉ မၼ်းၵေႃႈပဵၼ်တွၼ်ႈသွၼ်ႁဝ်းယဝ်ႉ။ ဢၼ်မၼ်းဢဝ်ႁဝ်းႁဵတ်းၶွၼ်ႉတဝ်ႉမၼ်းၼၼ်ႉ မၼ်းလႆႈၼမ်ႉတွၼ်းၽွၼ်းလီမၼ်း ႁူဝ်ပၢၵ်ႇတဵမ်မၼ်းၼႃႇ။ ၵူၺ်းၵႃႈႁဝ်းသမ်ႉဝူၼ်ႉဝႃႈ ႁဝ်းလႆႈယူႇပႃႈတႂ်ႈမၢၼ်ႈၼႃႇ ႁဝ်းယူႇၵတ်းၵတ်းယဵၼ်ယဵၼ်ၼႃႇ ၵႂႃႇမႃးလွတ်ႈလွတ်ႈလႅဝ်းလႅဝ်းၼႆႉ။ ဢၼ်ၼႆႉၵမ်ႈပႃႈၼမ် တေပဵၼ်ၵူၼ်းငိုဝ်ႈဝူၼ်ႉလႆႈၶႃႈၼႃႇ၊ တေပဵၼ်ၵူၼ်းငိုဝ်ႈဝူၼ်ႉလႆႈၶႃႈ။ ၵူၺ်းၵႃႈ ဢၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဝၢၼ်ႈၼွၵ်ႈၼႃးပၢင်ႇႁဝ်း ႁွင်ႉႁႆႈၼၼ်ႉတႄႉ ဢၢႆႈၶီႈၶႃႈမၢၼ်ႈ ဢၢႆႈၶွၼ်ႉတဝ်ႉမၢၼ်ႈၸိူဝ်းၼႆႉ တေဢမ်ႇဝူၼ်ႉထိုင်ၶႃႈၼႃႇ။ ပေႃးႁဝ်းၶႃႈမႃးထတ်းတူၺ်းၸွမ်းပိူင်ပဵၼ်ဢၼ်ၼႆႉၼႆႉ မၼ်းလီသၢၼ်လီဝိူဝ်ႇတႄႉတႄႉၶႃႈ ၸၢတ်ႈပၢၼ်တႆးႁဝ်း။ ၽႂ်ၵေႃႈ ပေႃးမီးငိုၼ်းမႃးၵေႃႈ ၵမ်းလိုၼ်းသုတ်းမႃးၵေႃႈ ၶျႃႉဝၢင်းၶိူင်ႈ ပေႃးမီးငိုၼ်းၼမ်မႃးဢိတ်းၵေႃႈ ၶဝ်ႈယူႇၼႂ်းဝဵင်းပဵၼ်ၸႂ်ပိူၼ်ႈ။ ဢၼ်ၼႆႉ ပေႃးႁဝ်းၼင်ႇၵၼ်ၽိတ်းၵၼ်ၵေႃႈ လႅၼ်ႈႁႃပိူၼ်ႈ ႁႂ်ႈပိူၼ်ႈမႃးၸွႆႈႁဝ်း။ ႁဝ်းၼင်ႇၵၼ်ဢုပ်ႇၵၼ်ဢမ်ႇလႆႈၵေႃႈ ႁႂ်ႈပိူၼ်ႈမႃးယူႇၼႂ်းၵႄႈၵၢင်ႁဝ်း။ ဢၼ်ၼႆႉပဵၼ်တၢင်းလႅတ်းတႆးႁဝ်းၶႃႈ။ တၢင်းလႅတ်းတႆးႁဝ်းဢၼ်ၼႆႉ မၼ်းၸၢင်ႈပႅတ်ႈလႆႈသေပွၵ်ႈ။ ႁဝ်းၼင်ႇၵၼ်ဢုပ်ႇၵၼ်ဢမ်ႇလႆႈၵေႃႈ သမ်ႉပေႃးၵႂႃႇၸၼ်ပိူၼ်ႈမႃးသႂ်ႇ ႁႂ်ႈပိူၼ်ႈပေႃးမႃးယူႇပဵၼ်ၵၢင်ႁဝ်း။ ႁူႉပိူၼ်ႈတေလၢတ်ႈဝႃႈ ပိူၼ်ႈယႄႇၽၢႆႇၼိုင်ႈၵေႃႈ ပိူၼ်ႈတိုၼ်းၵဝ်းယူႇၽၢႆႇၼိုင်ႈ။ ပိူၼ်ႈပေႃးၵူဝ်ႁဝ်းၽွမ်ႉၵၼ်ယူႇယဝ်ႉၼႆ ဢၼ်ၼႆႉၵူၼ်းလူင်ႁဝ်းၶႃႈ ဢမ်ႇပွင်ႇၸႂ်တႄႉ ၶႃႈဝူၼ်ႉဝႃႈမၼ်းဢမ်ႇၸႂ်ႈလူး။ ၵူၺ်းၵႃႈ ၶႂ်ႈႁဵတ်း တင်ႈၸႂ်ႁဵတ်း တင်ႈၸႂ်ယႃႉၵၢၼ်ၼႃႈ ဝၢၼ်ႈတႃမိူင်းႁဝ်းၶႃႈ ၶတ်းၸႂ်တႃႇတေယႃႉၸိုဝ်ႈသဵင် ႁႂ်ႈတႆးႁဝ်းယွၵ်းယွႆးၵွႆၽီ ၼင်ႇႁိုဝ်တေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၸၢၼ်ႈၸင်းတႆးႁဝ်းၶိုၼ်းၼၼ်ႉၼႆႉ ပဵၼ်ၸိူင်ႉၼႆၵူၺ်း။ ဢမ်ႇၸႂ်ႈလွၵ်းလၢႆးလႂ်။ ပေႃးဝႃႈၵၢၼ်လုၵ်ႉၽိုၼ်ႉ ၵၢၼ်ယိပ်းၵွင်ႈသေႁႃၵိၼ်ၼႆႉ မၼ်းတေငၢႆႈႁေ ၶုတ်းလိၼ်ႁႃၵိၼ် ဝၢင်းၶႃႈယူႇၼေႃႈ။ ႁဝ်းဝႃႈတႄႉ။ ပေႃးဝႃႈၸိူင်ႉၼၼ်ၼႆ သမ်ႉတေဝႃႈ ယူႇမိူင်းပိူၼ်ႈၼႆ လၢတ်ႈဢႅပ်ႇဢႅပ်ႇ ၵဝ်ၶႃႈ ပေႃးဝႃႈယူႇမိူင်းပိူၼ်ႈၼႆ လၢတ်ႈဢႅပ်ႇဢႅပ်ႇၼႆၶႃႈၼႃႇ။ တႃမႂ်းၽႅပ်ႉယႅပ်ႉ ၽႅပ်ႉယႅပ်ႉ မၼ်းမႂ်းမိုၼ်းတူၺ်းၵႂၢင်ႈၵႂၢင်ႈလူး မိူင်းတႆးပွတ်းႁွင်ႇႁဝ်း ပဵၼ်ၸိူင်ႉႁိုဝ်ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၼႂ်းဝၼ်းမိူဝ်ႈၼႆႉ ၼႃႈတီႈဢမ်ႇသွၼ်ႉ ၵူၺ်းၵႃႈ ၶွၼ်ႉပိူၼ်ႈၼၼ်ႉ ပိုတ်ႇသႂ်ႇႁူဝ်ႁဝ်း တိၵ်းတိၵ်း တွင်ႇႁၼ်ၼႆႉ တွင်ႇတႃဝွတ်ႇၼႆႉ ဝႃႈလႃႈၵေႃႈ တႃဝွတ်ႇလိပ်းၶႃႈၼႆႉ။ ဢၼ်ၼႆႉၶႃႈၼႃႇ။ ၵမ်းလိုၼ်းမႃးၵေႃႈ တေဢဝ်ၵဵပ်းဢဝ်ၶေႃႈၵႂၢမ်း ၸဝ်ႈၽူင်းႁၢၼ်လႄႈ ၸဝ်ႈသူႉၼႆၶႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်မႃးတီႈ ၵေႃႉၼိုင်ႈ တႅမ်ႈတၢင်ႇဝႆႉၶႃႈၼေႃႈ။ ၸဝ်ႈၸွမ်သိုၵ်း ၸဝ်ႈၽူင်းႁၢၼ် ႁဝ်းၶႃႈလႄႈ ၸဝ်ႈႁူဝ်သိုၵ်းလူင်ၸၢႆးသူႉ ႁဝ်းၶႃႈ မီးၶေႃႈၵႂၢမ်းသူင်ႇယိုၼ်ႈမွပ်ႈထိုင် ပၼ်ႁႅင်းၼမ်ႉၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၸိုင်ႈတႆးႁဝ်းၶႃႈ ၵူႈဢိူင်ႇၵူႈဝဵင်း ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈပူၼ်ႉလွတ်ႈၵၢင်းၽေးၶဵၼ် ဢႃႇၼႃႇယေႃးၵႃႇ ၵူႈသမ်ႇသႅၼ်းပိူင် သေၵမ်းၼႆၶႃႈဢေႃႈ။ ဢမ်ႇဝႃႈတေတူၵ်းပုၼ်ႈၽွၼ်း မိူဝ်းတူၵ်းသဝ်းယူႇတီႈ ဝၢၼ်ႈလႂ်မိူင်းလႂ် ယႃႇပေလိုမ်း ပိုၼ်းၶိူဝ်းၸဝ်ႈၵဝ်ႇႁဝ်းလႄႈ ၽိင်ႈထုင်းၽႃႇသႃႇ သႃႇသၼႃႇ ပိုၼ်းၶိူဝ်းၸဝ်ႈၵဝ်ႇႁဝ်းၶႃႈ သေၵမ်းၼႆဢေႃႈ။ ဢၼ်ၼႆႉတႄႉ ၵူၼ်းၽၢတ်ႇဝၢၼ်ႈယၢၼ်မိူင်းၵေႃႈ ပိူၼ်ႈဢမ်ႇလိုမ်းၼေႃႈ။ ၵူၺ်းၵႃႈ ဢၼ်တေလိုမ်းၼၼ်ႉ ၵူၼ်းယိပ်းၵွင်ႈၵၢင်ႇႁေ ပေႉၵိၼ်ပိူၼ်ႈ တင်းဝၢၼ်ႈတင်းမိူင်းၼၼ်ႉၵူၺ်းၼေႃႈ ႁဝ်းဝႃႈတႄႉ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၵေႃႈဝႃႈ ၵႃႈၼႆႉၵွၼ်ႇၼႃႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ တီႈတိတ်းတၢမ်းၶဝ်ႈမႃး ပၼ်ႁႅင်းၸႂ်လႄႈ ပၼ်တၢင်းႁၼ်ထိုင် ၶၢဝ်ႇၸၢႆးဝၼ်းၼႆႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။